ယခုရောက်ရှိတဲ့နေရာကတော့ ကလင်မလင်နန်းတော်ပဲဖြစ်ပါတယ်။ Good morning. Good morning. Where are you from? I am from Uzbekistan. Uzbekistan. From Myanmar. Да. Myanmar, near Thailand. Thailand, да? Yeah. Знаю, да, по-узбекски. I cannot speak Russia. Русский не понимаешь, да? Do you speak English? Yeah, I can speak. Speak, да? Yeah. Можно фотографию? ဢေႃႈ ပီႈၼွင်ႉၶဝ် ၼႆႉ ၸွင်ႇမႃးတီႈ ဝဵင်းမွတ်ႉသၵူဝ်ႇ တီႈၶရႅမ်ႇလိၼ်ႇၶႃႈဢေႃႈ။ လိုၵ်ႉၼႃႇၶႃႈလႄႈ မိူင်းႁဝ်းတႄႉၶႃႈၼေႃႈ။ ၵႃႈၼႆႉတႄႉ တိုၵ်ႉမီး 8 မူင်းၶိုင်ႈၶႃႈ။ ဒီကတော့ ဒေသစံတော်ချိန် 8 နာရီခွဲ ရှိပါပြီ။ ဒါပေမဲ့ မိုးမချုပ်သေးပါဘူး။ 9 နာရီလောက်မှ နေဝင်မှာဖြစ်ပါတယ်။ ၶၢဝ်းယၢမ်းမိူင်းမွတ်ႉသၵူဝ်ႇ မီး 8 မူင်းၶိုင်ႈၶႃႈ ပီႈၼွင်ႉၶဝ်။ ၵၢင်ဝၼ်းပႆႇတူၵ်းၶႃႈ၊ ၵၢင်ဝၼ်းတိုၵ်ႉတေတူၵ်းၼႆၶႃႈ ပီႈၼွင်ႉၶဝ်။ မော်စကို နေဝင်ချိန်ဖြစ်ပါတယ်။ 8 နာရီခွဲ၊ ဒေသစံတော်ချိန် 8 နာရီခွဲ ရှိပါပြီ။ မႂ်ႇသုင်ၶႃႈ၊ ၼႆႉပဵၼ်တီႈဝဵင်းမေႃႇသၵူဝ်ႇၶႃႈ။